ဝိဝ်းၶွင်မိူင်းပဵင်း မိူင်းၵဵင်းမႆႇၼၼ်ႉၼႃႇ။ ၼႆႉ ပၼ်းယႃးၵၢတ်ႇလီၼႃႇ။ ယူႇႁွင်ႈၵေႃႈႁွၼ်ႉ တႄႇမႃးယူႇဝတ်ႉဢႃႉ ပၼ်းယႃးၵၢတ်ႇလီ မီးတူၼ်ႈမႆႉယႂ်ႇ မီးၸႄႈမႄႈၼမ်ႉ။ ၼႆႉပဵၼ်လင်ဝတ်ႉၽြႃးႁၢမ်းၼႃႇၶႃႈ။ ၶႂ်ႈယၢၵ်ႇမႃးထဵဝ်ႈ မႃးၶဝ်ႈဝတ်ႉၶဝ်ႈဝႃး ၶိုၼ်ႈဝတ်ႉၶိုၼ်ႈဝႃး လႄႈၵေႃႈ လႆႈမႃးဝႆႈၼူၵ်ႉ ဝႆႈပူ ဝႆႈပႃၵေႃႈလႆႈ မႄႈၼမ်ႉပဵင်း။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလိူၼ် 6 လပ်းၼႆ ၸူဝ်ႈၵၼ်မႃးဝတ်ႉမႃးဝႃး ၶဝ်ႈဝတ်ႉၶဝ်ႈဝႃး ထမ်းမုၼ်ထမ်းထၢၼ်းၶႃႈၼေႃႈ။ ဝႃႈသေ လူႇတၢၼ်းယဝ်ႉၼႆၵေႃႈ ဢၼ်ၼႆႉပဵၼ်တီႈဝတ်ႉၽြႃးႁၢမ်းၶႃႈၼေႃႈ၊ လင်ဝတ်ႉၽြႃးႁၢမ်းၵဵင်းမႆႇၼႆႉၶႃႈၼႃႇ။ ဝႃႈသေ လူႇတၢၼ်းယဝ်ႉၵေႃႈ ၶႃႈၶဝ်တေၸူဝ်ႈၵၼ်မႃးပွႆႇၼူၵ်ႉ ပွႆႇၼူ ပွႆႇပူ ပွႆႇပႃၼႆၶႃႈၼေႃႈ၊ ပွႆႇၶေႃး ပွႆႇၵဵဝ်ႇၼႆ။ ပေႃးၽႂ်မႃးပွႆႇပႃၼႆၵေႃႈ မႃးပွႆႇတီႈလင်ဝတ်ႉၽြႃးႁၢမ်းၼႆၵေႃႈလႆႈၶႃႈ။ ယဝ်ႉၵေႃႈ တီႈၼိုင်ႈၵေႃႈ ပဵၼ်ဝတ်ႉသၢႆးမိူင်းၶုၼ်ၶႃႈၼေႃႈ။ ဝတ်ႉၽြႃးႁၢမ်းၼႆႉၵေႃႈ ပၼ်းယႃးၵၢတ်ႇမၼ်းလီၼႃႇၶႃႈၼႃႇ မိူဝ်ႈၼႆႉၼႃႇ။ သုၶိၼ်ႇမၼ်းၵေႃႈ သူၺ်ငၢမ်းၼႆ။ ทำอะไรคะ မႃးပွႆႇပႃ။ ทำบุญ มากุศลค่ะ มากุศลค่ะ มาปล่อยปลา ပႃ ပွႆႇပႃမူတ်း သိုဝ်ႉမႃးတၢင်းတလၢတ်ႇၵွၼ်ႇ။ မႃးဝႆႉၵမ်း တၢင်းၼႆႉၶႃႈ သိုဝ်ႉၶိုၼ်းၵႂႃႇ သိုဝ်ႉမႃးႁႂ်ႈၵမ်း။ ก่อนเขาก็มาปล่อยปลา เขามาวางทางหลักเลย ဝၼ်းသိၼ်ဝၼ်းထမ်းၼႆႉ တွၼ်ႈတႃႇၸၢဝ်းၶိူဝ်းပုတ်ႉထၽႃႇသႃႇႁဝ်း ပီႈၼွင်ႉတႆးႁဝ်း ၵမ်ႈၼမ်တႄႉ တေၵႂႃႇယၢမ်ႈၸၢဝ်းၶိူဝ်းပုတ်ႉထၽႃႇသႃႇၶႃႈၼေႃႈ။ ၵေႃႈတေၸူဝ်ႈၵၼ်ၶဝ်ႈဝတ်ႉၶဝ်ႈဝႃး ထမ်းမုၼ်ထမ်းထၢၼ်း ၶဝ်ႈသူးၶဝ်ႈပွၼ်းၼႆႉ ပွႆႇၼူၵ်ႉ ပွႆႇပူ ပွႆႇပႃ ပွႆႇၶေႃး ပွႆႇၵဵဝ်ႇ ၸိူင်ႉၼႆၼၼ်ႉၶႃႈၼႃႇ။ ၵေႃႈယုမ်ႇယမ်ၼပ်ႉထိုဝ်ၵၼ်ၸိူင်ႉၼႆမႃးၼႃႇၶႃႈ။ ၼွင်ႉၶဝ်ၵေႃႈ ၵွၼ်ႇတေပွႆႇပႃၼႆႉၵေႃႈ တိုင်ႇၵႂႃႇယွၼ်းသူး တီႈတႄႉဝႃႈဝၢင်းၵဝ်ၶႃႈၼၼ်ႉၼႃႇ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၵၼ်ၶႃႈၼေႃႈ။ မႃးယၢင်ႇၼႃႇ။ ၼၼ်ႉၼႃႇ။ မႃးယၢင်ႇၼႃႇ။ ႁႃႉ။ မႃးယၢင်ႇ။ มาปล่อยปลาไง มาทำบุญค่ะ มาทำบุญ